တွင်ႈတၵ်ႉမႂ်ႇသုင်ထိုင် ၽူႈၸိူဝ်းႁၵ်ႉတႆး ၽူႈၸိူဝ်းပဵၼ်တႆး ၽူႈၸိူဝ်းမီးၸႂ်တႆးလႄႈ ဢမ်ႇမီးၸႂ်တႆးသေလႄႈ ၵိူတ်ႇပဵၼ်တႆး တင်းမူတ်းတင်းသဵင်ႈယူႇၶႃႈဢေႃႈ။ ပုၼ်ႈတႃႇၼႂ်းငဝ်းႁၢင်ႈသဵင် ပိုၼ်ႉႁူႉပၢႆးႁၼ် ပွတ်းတွၼ်ႈတွၼ်ႈၼႆႉတႄႉၵေႃႈ ၶႃႈႁဝ်းတေမႃးလူဢၢၼ်ႇၼႄပၼ် ၶေႃႈသင်ႇၵႂၢမ်းသွၼ် ၶူးမေႃပိုၼ်းလူင် သြႃႇၸၢႆးဢွင်ႇထုၼ်း။ ဢၼ်ၼႆႉတႄႉၵေႃႈ ၶႃႈႁဝ်းၵဵပ်းဢဝ်မႃး ၼႂ်းပပ်ႉဢၼ်မဝ်းၶမ်းၵျွၵ်ႉမႄးတႅမ်ႈဝႆႉၼၼ်ႉသေ တေမႃးလူဢၢၼ်ႇပၼ်ထိုင် ပီႈၼွင်ႉတႆးႁဝ်းၶဝ် တင်းမူတ်းတင်းသဵင်ႈတင်းလၢႆယူႇၶႃႈဢေႃႈ။ ၵွၼ်ႇတီႈၶႃႈႁဝ်းဢမ်ႇပႆႇလူၼႄၼႆႉ ဢွၼ်တၢင်းသုတ်း ၶႃႈႁဝ်းၶႂ်ႈတုၵ်းယွၼ်းထိုင် ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈဝႃႈ ႁႂ်ႈဝူၼ်ႉထိုင်တႆးဝႆႉၼမ်ၼမ် ႁႂ်ႈမီးၸႂ်ၵရုၼႃႇတေႃႇတႆးဝႆႉၼမ်ၼမ်ၼႆ။ ပေႃးဝႃႈပဵၼ်ၸိူင်ႉၼႆၵွၼ်ႇၼႆ သူၸဝ်ႈၸင်ႇတေပွင်ႇၸႂ်ၶေႃႈၵႂၢမ်းဢၼ်မၼ်းၸဝ်ႈလၢတ်ႈဝႆႉ သင်ႇဝႆႉၼႆႉၶႃႈဢေႃႈ။ ပေႃးၼႆၵေႃႈ မၢႆၼိုင်ႈ မၼ်းၸဝ်ႈသင်ႇလၢတ်ႈဝႆႉဝႃႈ တႆးၼႆႉ ၸႃႉတႄႉၸႃႉယူႇ ၸႃႉၽႂ်ၸႃႉမၼ်းၵူၺ်း။ ဢၼ်တႆးႁဝ်းၸႃႉၽႂ်ၸႃႉမၼ်းၼႆႉ မီးမႃး 4000 ပီယဝ်ႉ။ မၢႆသွင် ၼိုင်ႈ ပဵၼ်တႆးသေ တႃႇတေလၢတ်ႈၵႂၢမ်းတႆးၼၼ်ႉ လီဢၢႆပိူၼ်ႈဝႆႉႁႃႉ။ သွင် ပဵၼ်တႆးသေ တႃႇၶိုၼ်းၼုင်ႈၶူဝ်းတႆးၼၼ်ႉ လီဢၢႆပိူၼ်ႈဝႆႉႁႃႉ။ သၢမ် ပဵၼ်တႆးသေ တႃႇၶိုၼ်းၵႂႃႇပဵၼ်တႆးၼၼ်ႉ လီဢၢႆပိူၼ်ႈဝႆႉႁႃႉ။ သီႇ လိူတ်ႈၸဝ်ႈၵဝ်ႇၼၼ်ႉ ၸဝ်ႈၵဝ်ႇဢမ်ႇလႅၼ်ၶိုၼ်းလႆႈ ဢၼ်ဝႃႈၼၼ်ႉ ယုမ်ႇယမ်သေၵမ်းတႃႉ။ မၢႆသၢမ် ဢၼ်တႆးႁဝ်းၽၢၼ်မိူင်းမိူဝ်ႈလဵဝ်ၼႆႉ ၽၢၼ်ၽူႈဢွၼ်ႁူဝ်လီဝႆႉယူႇဢိူဝ်ႈ။ မီးယဝ်ႉႁႃႉ ၽူႈဢွၼ်ႁူဝ်လီတႃႇတႆး ၵေႃႉဢၼ်ၸုင်ၸၼ်ႁဵတ်းႁႂ်ႈတႆးပဵၼ်ဢၼ်လဵဝ်ၵၼ်။ မၢႆသီႇ လိၵ်ႈတႆးသမ်ႉဢမ်ႇဢူမ်လႆႈတႆး လိၵ်ႈပိူၼ်ႈသမ်ႉမႃးဢူမ်တႆး ပေႃးၼၼ် လိၵ်ႈတႆးၼႆႉသမ်ႉ ၸွင်ႇတေဢူမ်ၵမ်ႇၽႃႇလႆႈႁိုဝ်။ မၢႆႁႃႈ ၵဝ်ၵေႃႈႁၵ်ႉတႆးယူႇ သူၵေႃႈႁၵ်ႉတႆးယူႇ လွၼ်ႉၵႅၼ်ႇတႆးတႄႉတႄႉၼႆႉ လူဝ်ႇမီးသင်ၼႆ ၽႂ်ဢမ်ႇႁၼ်။ မၢႆႁူၵ်း ပေႃးဢဝ်ၵႂၢမ်းမေႃယႃဝႃႈ ပေႃးၸၢမ်းတူၺ်းလိၵ်ႈတႆးၼႆ တေလႆႈဝႃႈ တေလႆႈၶဝ်ႈၼႂ်းၵွမ်ႇယဝ်ႉ။ မၢႆၸဵတ်း လွင်ႈတင်းသွင်ဢၼ် ၵွပ်ႈသင်လႄႈ တႆးဢမ်ႇၶိုၼ်ႈယႂ်ႇလႆႈ။ ၼိုင်ႈ ပိူၼ်ႈတဵၵ်းတႆး၊ သွင် တႆးၼင်ႇၵၼ်တဵၵ်းၵၼ်။ မၢႆပႅတ်ႇ ႁဵတ်းၵၢၼ်ယႂ်ႇလူင်ၼႆႉ ယႃႇပေၼႄးၵၼ် မႄးၵၼ်ၵူၺ်းလႄႈ။ ပိၵ်ႉသမ်ႉဝႃႈ မၼ်းတေပဵၼ်ယၢပ်ႇၵေႃႈ တေလႆႈဝႆႉၸႂ်ယႂ်ႇယဝ်ႉ မႄးၵႂႃႇလွႆးလွႆး။ ၼႄးၵၼ်ၼႆႉ ဢမ်ႇလႆႈၸၢင်ႈယၢႆႈၵၼ်၊ မႄးၵၼ်ၼႆႉ ၸၢင်ႈႁၼ်သဵၼ်ႈတၢင်းမၢၼ်ႇမႅၼ်ႈၶိုၼ်ႈယႂ်ႇ။ မၢႆၵဝ်ႈ ၼမ်ႉၵတ်ႉတႆးၼႆႉ ဢမ်ႇၸၢင်ႈၶႆႈႁႂ်ႈပေႃးယဝ်ႉလႆႈ။ မိူၼ်ၼင်ႇမႂ်မႆႉ ၵိင်ႇမႆႉ ႁၢၵ်ႈမႆႉ ဢၼ်တႆးဢမ်ႇၵိၼ်ဢမ်ႇမီး။ မၢႆ 10 ပိူၼ်ႈၼႄတၢင်းၵႂႃႇယဝ်ႉ ပိူၼ်ႈပေႃးထိုင်ယဝ်ႉ။ တႆးႁဝ်းတႄႉ တိုၵ်ႉၵၢၼ်ႉယူႇၸွမ်းလိၼ်သေ ၽိတ်းၵၼ်ယူႇ ႁဝ်းၶေႃးၶူမ်တႄႉတႄႉ။ မၢႆ 11 တႆးၼႆႉ ၶႅၼ်ႇတႄႉယူႇ ၵႂႃႇယူႇတၢင်းလႂ်ၵေႃႈ ဢမ်ႇတူၵ်းတႅမ်ႇ။ ၶႂ်ႈပၢမ်ႉသတိဝႃႈ ၼမ်ႉၸႂ်ဢၼ်ႁဵတ်းၵၢၼ်မၢၵ်ႈမီးလႄႈ ၼမ်ႉၸႂ်ဢၼ်ႁဵတ်းၵၢၼ်လိၵ်ႈလၢႆးၽီငႄႈၼႆႉ ဢဝ်သႂ်ႇဝႆႉၼႂ်းယႃႇၸူႇသေ ၸၢင်ႈတူၺ်းလႄႈ တေလႆႈၽဵင်ႇၵၼ်ဝႆႉယဝ်ႉ။ မၢႆ 12 တႆးၽိတ်းမႃးတီႈလႂ် လူဝ်ႇတူၺ်းၶိုၼ်းတၢင်းၽိတ်းႁဝ်း၊ ယႃႇပႂ်ႉပိူၼ်ႈတေမႃးႁဵတ်းပၼ်ႁဝ်း။ ႁဝ်းႁဵတ်းပၼ်တႃႇတႆးၵူႈၵေႃႉလႄႈ တေဢမ်ႇတုၵ်ႉၶၵႂႃႇတိၵ်းတိၵ်း။ မၢႆ 13 တႆးဢမ်ႇႁၢႆ တႆးတေယဵၼ်းၵူၺ်း။ တႆးတႄႉတႆးဝႃႈ ၽႅဝ်လႂ်ထိုင်လႂ် ၾိင်ႈထုင်းၵႂၢမ်းလၢတ်ႈ ၼမ်ႉၸႂ်တႆးဢမ်ႇႁၢႆ။ တႆးဢိူဝ်ႉတႆးဢႃႉတႄႉ လိၵ်ႈပိူၼ်ႈဢမ်ႇမေႃလီလီ လၢတ်ႈၵေႃႈဢမ်ႇပီႇ သမ်ႉပႆႇယဵၼ်းထႅင်ႈ။ တႆးႁဝ်းမိူဝ်ႈၵူႈပွၵ်ႈတႄႉ လႆႈတၢႆယွၼ်ႉလိၵ်ႈတႆး ယွၼ်ႉႁဵတ်းၵၢၼ်တႆး။ တႆးမိူဝ်ႈလဵဝ်တႄႉ ႁၢႆယွၼ်ႉဢမ်ႇလူလိၵ်ႈတႆး ဢမ်ႇလၢတ်ႈၵႂၢမ်းတႆး။ မၢႆ 14 ၶိူဝ်းႁဝ်းယႃႇႁႂ်ႈႁၢႆ လိၵ်ႈႁဝ်းယႃႇႁႂ်ႈတၢႆ ဢဝ်ၼႆႉၸပ်းၸႂ်သေလႄႈ ယူႇတီႈလႂ်ၸွၵ်းၸဵင်ႇလႂ်ၵေႃႈ ယႃႇလိုမ်းလႃးလႃး။ ထဝ်ႈၵႂႃႇၵေႃႈလီယဝ်ႉ တၢႆၵႂႃႇၵေႃႈယႃႇလိုမ်းလႃးလႃး။ ၸႂ်သဵၼ်ႈၼႆႉ လူဝ်ႇပႃးၵႂႃႇဝႆႉ။ မၢႆ 15 တႆးယႃႇပေၼႄးၵၼ် မႄးၵၼ်ၵူၺ်းလေႃႈ။ ႁဝ်းပႆတၢင်းၽိတ်းမႃး 4000 ပီယဝ်ႉ။ ႁဝ်းတေမႃးၶတ်းၸႂ်ႁဵတ်းဢဝ် 1 ပီ 2 ပီ 20 ပီ 50 ပီၵူၺ်း ဢမ်ႇလႆႈ လူဝ်ႇၶတ်းၸႂ်ႁဵတ်းၵႂႃႇလၢႆပၢၵ်ႇပီၵွၼ်ႇ ၸင်ႇၸၢင်ႈသႂ်ၶိုၼ်းလႆႈ။ 16 ယႃၸႂ်လီ မီးယူႇသွင်မဵဝ်း ပေႃးႁၼ်တႆးၽွမ်ႉႁူမ်ႈၵၼ်ၵေႃႈ ႁဵတ်းႁႂ်ႈၶႃႈၸႂ်လီမႃး။ ပေႃးႁၼ်တႆးဢမ်ႇၽိတ်းၵၼ် ဢမ်ႇမေႃးၵၼ်ၵေႃႈ ႁဵတ်းႁႂ်ႈၶႃႈၸႂ်လီမႃး။ 17 တႃလိၵ်ႈယႃႇႁႂ်ႈမွတ်ႇ ၶိူဝ်းတႆးယႃႇႁႂ်ႈႁၢႆ ၵူၼ်းတႃမွတ်ႇ ၶိုၼ်းၸုင်ၵူၼ်းတႃမွတ်ႇၼႆႉ ဢမ်ႇႁွတ်ႈယိူင်းမၢႆ ၸၢင်ႈဢွၼ်တုၵ်ႉၶၵူၺ်းဢေႃႈ။ 18 လုၵ်ႈလၢၼ်ႁဝ်းၶဝ်တင်းသဵင်ႈ တႆးႁဝ်းယူႇသဝ်းၼႂ်းၵႄႈႁူၺ်ႈၵႄႈလွႆသေ သိုပ်ႇသၢႆၸႂ်ၸိူဝ်ႉၶိူဝ်းမႃး ပီယၢဝ်းၶၢဝ်းႁိုင် တေႃႇထိုင် ႁူဝ်ႁဵင်ပီမၼ်းယဝ်ႉ။ တႆးႁဝ်းဝၼ်းမိူဝ်းၼႃႈ တေလႆႈသိုပ်ႇယူႇၵႄႈၵၢင်ၵူၼ်းတၢင်ႇၸိူဝ်ႉတၢင်ႇၶိူဝ်းသေ ႁႂ်ႈမီးတၢင်းႁူႉတၢင်းၶတ်းၸႂ် သိုပ်ႇသၢႆၸႂ်တႆး ႁႂ်ႈယိုၼ်းယၢဝ်းၵႂႃႇသေၵမ်း။ မၢႆ 19 လွင်ႈႁူႉ တၢင်းႁူႉ ငိူၼ်ႈႁူႉ ၼဵၼ်ႁူႉ လၢႆးႁူႉ ပၢႆးႁူႉ ၸိူဝ်းၼႆႉ ႁူမ်ႈတုမ်ပဵၼ်ပိုၼ်းႁူႉ ၽၢၼ်ငိုၼ်းၶမ်း ဢမ်ႇၽၢၼ်တၢင်းႁူႉၼႆႉ တိူဝ်းၶိုၵ်ႉလိူဝ်သေၽၢၼ်တၢင်းႁူႉ။ မၢႆ 20 ယႃႇပေမေႃးမႄးၵၼ် ယႃႇပေသႄႉၼႄးၵၼ် ယႃႇပေထဵင်ၵၼ် ယႃႇပေၽိတ်းၵၼ် ယႃႇပေယၢႆႈၵၼ် ယႃႇပေၽၢတ်ႇၵၼ် ယႃႇပေႁဵတ်းဢၢႆဝႃႈသီႇ ဢီႇဝႃႈၽဝ် ယႃႇပေႁဵတ်းၵူၼ်းၵဝ်ႈၵေႃႉၵဝ်ႈၵႄႇ ႁႃပိုၼ်းသေၵူၼ်ႈမေႃဢမ်ႇမီးသေ ႁဵတ်းႁႂ်ႈပဵၼ်မႃး ၵူၼ်းၵဝ်ႈၵေႃႉၽၵ်းၵဝ်ႈၵမ် ၵူၼ်းၼမ်ၵိၼ်ဢမ်ႇသဵင်ႈ။ ၶေႃႈၵႂၢမ်းသြႃႇလူင်ၸၢႆးဢွင်ႇထုၼ်း 20 ၶေႃႈၼႆႉ ၶႃႈႁဝ်းယုမ်ႇယမ်ဝႃႈ တေပိူင်ပၢင်ႇၼႄပၼ် ပီႈၼွင်ႉၸိူဝ်ႉၶိူဝ်းတႆး ၵူႈတီႈၵူႈလႅၼ် တင်းမူတ်းတင်းသဵင်ႈယူႇ။ လွင်ႈဝႃႈ ဝၼ်းမိူဝ်ႈၼႆႉ ႁဝ်းၵိုင်ႇလီလႆႈပဵၼ်ၸိူင်ႉႁိုဝ် ႁဵတ်းၸိူင်ႉႁိုဝ် ဝၼ်းမိူဝ်းၼႃႈ ႁဝ်းသမ်ႉ လူဝ်ႇလႆႈႁဵတ်းသင်ထႅင်ႈ လူဝ်ႇလႆႈယူႇၵိၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ တေပိူင်ပၢင်ႇၼႄပၼ် ပီႈၼွင်ႉတႆးႁဝ်းၶဝ် တင်းမူတ်းတင်းသဵင်ႈယူႇ ၼႆၶႃႈဢေႃႈ။ လိုၼ်းသုတ်းၼႆႉၵေႃႈ ၶႂ်ႈႁႂ်ႈတႆးတင်းမူတ်းတင်းသဵင်ႈ မေႃႁၵ်ႉပႅင်း ႁွမ်ႁႅင်းၵၼ် ယႃႇပေၽိတ်း ယႃႇပေမေႃးထ ယႃႇပေပၢၵ်ႇၸႃႉသဵင်ၸၢင်တေႃႇၵၼ် ႁႂ်ႈမေႃႁၼ်လီပုၼ်ႈမိူဝ်းၼႃႈသေၼႆ သိုပ်ႇႁၵ်ႉႁွမ်ပႅင်းၵၼ်ၵႂႃႇ။ ဢၼ်ၽိတ်းမႃးယဝ်ႉ ႁႂ်ႈမူၼ်ႉမႄး ယႃႇပေသႄႉၼႄးၵၼ် ႁႂ်ႈပဵၼ်ဢၼ်လီတႃႇဝၼ်းမိူဝ်းၼႃႈ တႃႇလုၵ်ႈလၢၼ်ၸိူဝ်ႉၶိူဝ်းတႆးႁဝ်း တင်းမူတ်းတင်းသဵင်ႈၼၼ်ႉၼႆ ၶႅၼ်းတေႃႈဝူၼ်ႉပၼ် ၶပ်ႉၶိုင်ပၼ်ၵႂႃႇ ဝၼ်းတႃႇမိူဝ်းၼႃႈသေၵမ်း။ ပေပၢႆးတိုတ်ႉၸၢၼ်ၵၼ်ၵႂႃႇၶိုၼ်းတၢင်းလင်ၼၼ်ႉ ယူႇတိၵ်းတိၵ်း ၼႆတီႈၶႃႈဢေႃႈ။ ယွၼ်းၵိုတ်းလိုဝ်ႈဝႆႉတီႈၼႆႈသေ မႂ်ႇသုင်တင်းသဵင်ႈၶႃႈ။